မႂ်ႇသုင်ၶႃႈ အားလုံးမင်္ဂလာပါနော်။ ဟုတ်ကဲ့ ဒီနေ့ကတော့ ကျွန်တော်ကို comment အောက်မှာပေါ့နော် comment box မှာ မေးလာတဲ့ မေးခွန်းလေးကို လာပြီးတော့မှ ဖြေပေးမှာ ဖြစ်ပါတယ်။ ဘာလေးလဲဆိုရင် ဆရာတဲ့ ကျွန်တော်သိချင်တာက လူဆိုး သူခိုး ဓားပြ အချောင်သမား လူလိမ် လူညာ လူကလိမ်ကကျစ် လူယုတ်မာ လူတာကူ လူတာပေါင်း ညာစား ဒလန် စုံထောက် အမလေး ကျွန်တော့်ကိုပဲ ရွေးပြောနေသလားလို့ အောက်မေ့ရတယ်။ ဟုတ်ပြီ ကျွန်တော်ဖြေနိုင်တဲ့ဟာလေး ဖြေပေးမယ်နော်။ တချို့ဟာကျတော့လည်း ရှင်းလို့ ရှိမလားပေါ့နော်။ ဒါပေမဲ့ ကျွန်တော်ဖြေလို့ရတဲ့ဟာလေး ဖြေပေးပါမယ်။ လူဆိုး လူဆိုးဆိုရင် ရှမ်းလို ကွမ်းဟိုက်လို့ ပြောမယ်။ ကွမ်းဟိုက် ကွမ်းဟိုက် ကွမ်းဟိုက်။ သူခိုးဆိုရင် ကွမ်းလၵ်း ကွမ်းလၵ်း ကွမ်းလၵ်း။ ဓားပြဆိုရင် ကွမ်းၸူၼ် ကွမ်းၸူၼ် ကွမ်းၸူၼ်။ အချောင်သမားဆိုရင်တော့ ဘယ်လိုပြောရမလဲ အချောင်သမားကို အချောင်သမားဆိုရင် ကွမ်းလၵ်းလိင်းလို့ ပြောမှန်မလား မသိဘူးနော်။ ကွမ်းလၵ်းလိင်း ကွမ်းလၵ်းလိင်း ကွမ်းလၵ်းလိင်းဆိုတာလည်း အချောင်သမားပါပဲ။ သူက ပြောရမယ်ဆိုရင် လူလည်ကျတာပေါ့။ ကွမ်းလၵ်းလိင်းဆိုတာ လူလည်ကျတာ။ အချောင်သမားနဲ့တော့ သိပ်မကွာဘူးထင်တယ်။ ကွမ်းလၵ်းလိင်း ပြောရမယ်ဆိုရင် ဟို သူတာရင်ပြီးရောဆိုပြီးတော့လေ အဲ့လိုနေတဲ့လူတွေလည်းရှိတယ်။ သူတာရင်ပြီးရောဆိုပြီးတော့လေ အဲ့လိုနေတဲ့လူတွေလည်းရှိတယ်။ လူလိမ်ဆိုရင် ကွမ်းပႅတ်ႉ လူလိမ်ဆိုရင် ကွမ်းပႅတ်ႉ လူလိမ်လူညာလို့ ပြောမယ်ဆိုရင် ကွမ်းပႅတ်ႉကွမ်းလႅၼ်ပေါ့လေ။ လူလိမ်လူညာလို့ ပြောမယ်ဆိုရင် ကွမ်းပႅတ်ႉကွမ်းလႅၼ် ကွမ်းပႅတ်ႉကွမ်းလႅၼ် ကွမ်းပႅတ်ႉကွမ်းလႅၼ်။ လူယုတ်မာဆိုတာကျတော့ ကွမ်းၸႂ်ၵူတ်ႉ ကွမ်းၸႂ်ၵူတ်ႉ ကွမ်းၸႂ်ၵူတ်ႉ။ လူတာကူဆိုတာကကျတော့ ခဏချန်ထားမယ်နော် လူတာကူ။ တကယ်လို့ မိတ်ဆွေတို့ပေါ့နော် တခြားမိတ်ဆွေတွေ သိလို့ရှိရင်လည်း ဒီ comment box မှာ ဖြေလာပေးဦးနော်။ လူတာကူကို ရှမ်းလို ဘယ်လိုပြောမလဲလို့။ တာပေါင်းညာစားတို့ ဘာတို့လေ။ တာပေါင်းညာစားဆိုရင် ရှမ်းလို ဘယ်လိုပြောရမလဲ။ กอดคอจกท้องဆိုတာ ရှိတယ်ဗျာ။ ရှမ်းလို အဲ့လိုမျိုး လူတာပေါင်းညာစားတွေကို ရှမ်းလို กอดคอจกท้อง กอดคอဆိုတာ ပခုံးဖက်တာ จกท้องဆိုတာကျတော့ ဟိုဟာ အိပ်ကပ်နှိုက်တာ။ ဒီနေရာမှာ ကျွန်တော် စီလီအောင် ဘာသာပြန်မယ်ဆိုရင်တော့ တာပေါင်းညာစားပါပဲ။ ဒလန် ဒလန်ကကျတော့ အဲ့ဒါကျတော့ လောလောဆယ် ကျွန်တော် မပြောတတ်သေးဘူးနော်။ တကယ်လို့ ဒလန်ကို ရှမ်းလို ဘယ်လိုပြောမလဲလို့ သိတဲ့မိတ်ဆွေရှိလို့ရှိရင်လည်း ဒီ comment အောက်မှာ ပြောလာပေးဦးနော်။ လောလောဆယ် ကျွန်တော်ဖြေလို့ရတဲ့ဟာလေးတော့ ကျွန်တော်ဖြေပေးသွားတယ်နော်။ ဟုတ်ပြီ ဒါဆိုရင် နောက်တစ်ခုကကျတော့ လူစည်းတဲ့ လူစည်းဆိုရင် ကပ်စေးနှဲတာကို ပြောတာလား။ ကွမ်းขี้ถี่ ကွမ်းขี้ถี่နော်။ ကပ်စေးနှဲတာကို ကွမ်းขี้ถี่ ကပ်စေးနှဲတဲ့လူပေါ့။ လူအေးလို့ ပြောမယ်ဆိုရင် လူအေးလို့ ပြောမယ်ဆိုရင် ရှမ်းလို ကွမ်းဢမ်ႇသူပ်းဢမ်ႇသဵင်ပေါ့နော်။ လူအေးဆိုရင် ကွမ်းဢမ်ႇသူပ်းဢမ်ႇသဵင် လူအေးလို့ ပြောမယ်ဆိုရင် ကွမ်းဢမ်ႇသူပ်းဢမ်ႇသဵင် လူ ကွမ်းဢမ်ႇသူပ်းဢမ်ႇသဵင် ဢမ်ႇသဵင် လူရိုးဆိုရင်တော့ ကွမ်းသိုဝ်ႈကွမ်းရိုးပေါ့လေ။ ကွမ်းသိုဝ်ႈကွမ်းရိုး လူမၢၼ်ႇဆိုရင်တော့ ကွမ်းၸိုဝ်ႈၸႂ်ပေါ့နော်။ လူမၢၼ်ႇဆိုရင် ကွမ်းၸိုဝ်ႈကွမ်းၸႂ် ကွမ်းၸိုဝ်ႈၸႂ်ပေါ့။ ဟုတ်ကဲ့ပါ အခုမေးလာတဲ့ အပိုင်းလေးတွေကပေါ့နော် ကျွန်တော် အစုံအလင် မဖြေပေးနိုင်တဲ့အတွက် တောင်းပန်ပါတယ်။ ဟုတ်ကဲ့ ကျွန်တော့် ဗီဒီယိုလေးကို အခုကြည့်နေတဲ့ ရှမ်းစကားကျွမ်းကျင်တဲ့ မိတ်ဆွေတို့ ရှိမယ်ဆိုရင်လည်းပဲပေါ့နော် ဒီ comment အောက်မှာ လိုအပ်တဲ့ဟာလေးတွေ ဖြည့်ပေးသွားပါနော်။ ဟုတ်ကဲ့ အားလုံးပဲ အဆင်ပြေကြပါစေ။ မႂ်ႇသုင်ၶႃႈ ယိၼ်းလီၶႃႈ မွၼ်းမွၼ်းၶႃႈ။